မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၶႃႈတေမႃးၼႄပၼ်လၢႆးၼင်ႇႁိုဝ် ႁဝ်းၶႃႈတေလႆႈၵိၼ်ၽၵ်းၶဵဝ်ငၢႆႈငၢႆႈၼႆၶႃႈၼႃႇ။ ၽၵ်းၶဵဝ်ၼႆႉ လွင်ႈယႂ်ႇပုၼ်ႈတႃႇၵူၼ်းႁဝ်းၶႃႈတႄႉတႄႉၼႆၶႃႈၼႃႇ။ ႁဝ်းၶႃႈပဵၼ်ၵူၼ်းယူႇၼႂ်းဝဵင်းယႂ်ႇၼႆႉၼႆႉ ႁဝ်းၶႃႈတေဢမ်ႇပေႃးမီးၶၢဝ်းယၢမ်းမိူင်းၵိၼ်မိူင်းယမ်ႉလႄႈၼႆၶႃႈၼႃႇ။ ဝၢႆးသေႁဝ်းၶႃႈသုၵ်းၶဝ်ႈယဝ်ႉၼႆၶႃႈၼႃႇ ႁဝ်းၶႃႈမႃးပွၵ်ႇမၼ်း ဢႃႇလူး ဢမ်ႇၼၼ် ၽၵ်းၶဵဝ်သေမဵဝ်းမဵဝ်းၼႆၶႃႈၼႃႇ။ ယဝ်ႉၵေႃႈ ပွႆႇလူင်းၵႂႃႇၼႂ်းမေႃႈၶဝ်ႈႁဝ်းၶႃႈၼႆၶႃႈၼႃႇ။ ယဝ်ႉၵေႃႈ ပႂ်ႉၵမ်းၼိုင်ႈသေၼႆႉၵေႃႈ လႆႈၵိၼ်ယဝ်ႉၼႆၶႃႈၼႃႇ။ ၽၵ်းၶဵဝ်ၼႆႉ လွင်ႈယႂ်ႇပုၼ်ႈတႃႇၵူၼ်းႁဝ်းၶႃႈတႄႉတႄႉၼႆႉ ဢမ်ႇထုၵ်ႇလီလႆႈၶၢတ်ႇမၼ်းၼႆၶႃႈ။ ထုၵ်ႇလီလႆႈၵိၼ်ပၼ်ၵူႈဝၼ်းၵူႈဝၼ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼႃႇ။ ၶဝ်ႈၵေႃႈသုၵ်း ယဝ်ႉၵေႃႈ ၽၵ်းၵေႃႈသုၵ်းၸွမ်းၼႆၶႃႈၼႃႇ။ ဢၼ်ၼႆႉသုၵ်းယဝ်ႉၶႃႈၼႃႇ ပိူၺ်ႇယဝ်ႉၶႃႈၼႃႇ။ ဢၼ်ၼႆႉၵေႃႈသုၵ်းယဝ်ႉၶႃႈ သုၵ်းၽွမ်ႉၵၼ်ၶႃႈၼႃႇ။ ၶႃႈ တွင်ႈၼႅတ်ႈဢွၵ်ႇၶႃႈၼႃႇ။ ပိၵ်ႉၾႆးၼႆႉၵွၼ်ႇ ၵူဝ်ၾႆးသျွတ်ႉ။ ယဝ်ႉၶႃႈ ၵေႃႈတၵ်ႉဢွၵ်ႇ ၼႆၶႃႈ။ လႆႈမႃးယဝ်ႉၶႃႈၼႃႇ။ ဢၼ်ၼႆႉ ၶဝ်ႈမၼ်းၵေႃႈသုၵ်းၼႆၶႃႈၼႃႇ။ သုၵ်းၽွမ်ႉၵၼ်ၼႆၶႃႈၼႃႇ။ ၽၵ်းတူမ်ႈၶႃႈၼႃႇ။ ပေႃးဝႃႈႁဝ်းၶႃႈ ၸိူင်ႉၼႆၶႃႈၼႃႇ ႁဝ်းၶႃႈတေလႆႈတၵ်ႉၶဝ်ႈဢၼ်တၢင်းၼိူဝ်ဢၼ်တၢင်းၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၵူဝ်ၶဝ်ႈႁဝ်းၶႃႈဝႆႉဢမ်ႇလႆႈႁိုင်ၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်မၼ်းဢႃႇလူးၼႆၶႃႈၼႃႇ။ ယွၼ်ႉပိူဝ်ႈႁဝ်းၶႃႈယူႇၼႂ်းမိူင်းယႂ်ႇၼႆၶႃႈၼႃႇ ၶၢဝ်းယၢမ်းႁဝ်းၶႃႈႁဵတ်းၵၢၼ်တေၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်း ပေႃးႁဝ်းႁဵတ်းၵၢၼ်လၢႆတီႈလၢႆတၢင်း ႁဵတ်းသေလၢႆလၢႆလွင်ႈၸိူဝ်းၼႆႉၼႆၶႃႈၼႃႇ ႁဝ်းၶႃႈတေဢမ်ႇပေႃးမီးၶၢဝ်းယၢမ်းလႄႈၼႆၶႃႈ။ ပေႃးႁဝ်းၶႃႈၵႂႃႇသိုဝ်ႉၽၵ်းမႃးထူင်လဵဝ်ၸိူင်ႉၼႆၶႃႈၼႃႇ ႁဝ်းၶႃႈတေၶၢတ်ႇမီး မိူၼ်ၸိူင်ႉဝႃႈ ၶၢတ်ႇၶႅလ်ႇသႅမ်ႇ ဝီႇတႃႇမိၼ်ႇၶႃႈ။ ၶႂ်ႈၵိၼ်ၸွမ်းၵၼ်ၶႃႈ။ ယၢၵ်ႈၵီႈၵေႃႈ သင်ၸိူဝ်းၼႆႉ မႃးၵိၼ်ၸွမ်းၵေႃႈလႆႈၶႃႈ။ ဢၼ်ၼႆႉ ငၢႆႈငၢႆႈလႄႈၶႃႈၼႃႇ။ ၼၼ်ႉၵေႃႈ ၼမ်ႉပႃၵေႃႈလႆႈၶႃႈၼႃႇ။ ပေႃးၸိုၵ်းၼမ်ႉပႃၵေႃႈ ပဵၼ်ၼမ်ႉပႃၼၼ်ႉလႄႈၼႃႇ။ မၼ်းဢႃႇလူးၼႆႉၵေႃႈ မီးၽွၼ်းလီလၢႆလၢႆလွင်ႈၶႃႈၼႃႇ။ ပီႈၵေႃႈ ၶဝ်ႈၵႂႃႇတူၺ်းၼႂ်းၵူးၵိူဝ်ႇၵေႃႈလႆႈၶႃႈၼႃႇ။ ၵူၺ်းၵႃႈ ထုၵ်ႇလီၵိၼ်ၸၢင်ႈလႆႈၼႆႉ ပဵၼ်မၼ်းဢႃႇလူးတႄႉၵေႃႈ။